မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉထူပ်းၵၼ် ယၢမ်းၵၢင်ၼႂ်ၸဝ်ႉၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶႃႈ။ ဢေႃႈ။ ၶႃႈ ၵႂႃႇဢဝ်ၼမ်ႉမႆႈၵွၵ်းၵွၼ်ႇ။ ယဝ်ႉၼႃႇ ၶၢင်ႈဢဝ်ၼမ်ႉမႆႈၵွၵ်းၼၼ်ႉၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တူဝ်ၼပ်ႉ ၶႅမ်ႉၶႅမ်ႉ မႃးပၼ်။ တူဝ်ၼပ်ႉဢၼ်ၼႆႉ မၼ်းလင်မႃးႁိုင်ဢႃႈ။ တူဝ်ၼပ်ႉဢၼ်ၼႆႉ လင်မႃးတႄႇမိူဝ်ႈ 7 8 9 ပႆလင်။ မိူဝ်ႈၵွၼ်ႇၼႆႉ 7 8 9 2 8 9 ၼႆႉ မၼ်းပႆလင်။ ၵူၺ်းၵႃႈ တူဝ်ၼပ်ႉဢၼ်ၼႆႉ လင်မႃးဢွၼ်တၢင်း။ တူဝ်ၼပ်ႉၸိူဝ်းၼႆႉၵေႃႈ တူဝ်ၼပ်ႉ 3663၊ 635၊ 365။ တူဝ်ၼႆႉ တူဝ်ၼပ်ႉၸိူဝ်းၼႆႉ လင်မႃးဢွၼ်တၢင်း။ ပေႃးတူဝ်ၼပ်ႉ 365၊ 635 လင်မႃးဢွၼ်တၢင်းယဝ်ႉၼႆ ၸင်ႇ ၸုမ်းသြႃႇဢၼ်ၶၢႆမၢႆၸၵ်းလၢတ်ႈ ဢၼ်တီႈလႃႈ လႄႈ ဢၼ်လၢတ်ႈလွင်ႈမၢႆၸၵ်းလၢတ်ႈၼႆႉ ၸင်ႇၵဵပ်းၶေႃႈမုၼ်းမၼ်းၼမ်ၼမ်၊ ၵဵပ်းၶေႃႈမုၼ်းဢၼ်ဝႃႈၼၼ်ႉ ၵဵပ်းၸရၢင်းမၼ်းၼမ်ၼမ်၊ ၵဵပ်းၸရၢင်းဢၼ်ၵူၼ်းဢၼ်ၸႂ်ႉၵႂႃႇၼၼ်ႉ တွင်ႈလႅၵ်ႈလၢႆႈတႄႉႁႃႉ၊ ၸွင်ႇမၼ်းလီၶိုၼ်ႈတႄႉႁႃႉ။ ယဝ်ႉၵေႃႈ မီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆၼႃႇ ၶဝ်ၵေႃႈၵဵပ်းၸရၢင်းမၼ်းၼမ်ၼမ်။ ၶဝ်ၵဵပ်းမႃးၸရၢင်းၼမ်ၼမ်၊ မၢင်ၵေႃႉၵေႃႈ ၵဵပ်းမႃးၶၢဝ်းတၢင်း 6 ပီ၊ မၢင်ၵေႃႉၵေႃႈ ၵဵပ်းမႃး ဢဝ်ၵူၼ်းၼမ်ဝႃႈႁႂ်ႈၼႆ ဢဝ်မႃးၸူးၵၼ်။ ၵူၼ်းဢၼ်ၸႂ်ႉၵႂႃႇၸိူဝ်းၼၼ်ႉၼၼ်ႉ ၶဝ်ၵေႃႈလၢတ်ႈၼႄလွင်ႈတူဝ်ထူပ်းၶဝ်။ ၵူၼ်းဢၼ်ၸႂ်ႉတူဝ်ၼပ်ႉၸိူဝ်းၼႆႉၼႆႉ ပွင်ႇဝႃႈလီၵူႈၵေႃႉၼႃႇ၊ လီၵူႈၵေႃႉ၊ လီၶိုၼ်ႈၵူႈၵေႃႉ၊ လီၶိုၼ်ႈၵူႈၵေႃႉ။ 365၊ 635။ ပေႃးဝႃႈ ပေႃးႁိုင်မႃးၼႆ ၸင်ႇမႃးပေႃႇမႃးထႅင်ႈ တူဝ်ၼပ်ႉ 789။ ပေႃးပေႃႇမႃး 789 ယဝ်ႉ သမ်ႉမႃး 289 ႁႂ်ႈၼႆ။ ယဝ်ႉၵေႃႈမႃး ဢၼ်ၼႆႉမၼ်းပဵၼ်ၵူၼ်းၸႂ်ႉလၢတ်ႈႁႂ်ႈလႄႈ ပိူၼ်ႈၸႂ်ႉၸိူင်ႉၼၼ် ပိူၼ်ႈၸႂ်ႉၸိူင်ႉၼၼ်ၼႆ ပိူၼ်ႈလႆႈလီလႆႈငိုၼ်းၼမ် လႆႈငိုၼ်းလီႁေ ၸင်ႇပဵၼ်မႃး။ ဢၼ်ၼႆႉသမ်ႉပေႃႇမႃးထႅင်ႈ 6395 4289 ႁေသမ်ႉ 456 ယဝ်ႉၵေႃႈ 168 1689 ႁေၼႆႉ ၵူၼ်းတင်းၼမ်ၼႃႇ ၵူၼ်းပဵၼ်မူႇ ပဵၼ်မုၵ်ႉ ပဵၼ်မူႇ ပဵၼ်ၸုမ်း ၶဝ်ၸႂ်ႉ ပေႃးၶဝ်ၸႂ်ႉယဝ်ႉ ၶဝ်လႆႈလီယဝ်ႉၼႆ ၶဝ်သမ်ႉလၢတ်ႈတေႃႇတေႃႇၵၼ် လၢတ်ႈတေႃႇၵၼ် ၵေႃႉ ၵေႃႉတေႃႇၵေႃႉ ၵေႃႉတေႃႇၵေႃႉ ႁႂ်ႈလၢတ်ႈတေႃႇတေႃႇၵၼ်ၵႂႃႇ ၸင်ႇဝႃႈပဵၼ်မႃး တူဝ်ၼပ်ႉမၢင်ၸုမ်းၼႆႉ ၵူၼ်းႁႃၸႂ်ႉၼမ် တူဝ်ၼပ်ႉမၢင်ၸုမ်းမၢင်ၸိူဝ်းၼႆႉ ၵူၼ်းႁႃမၼ်းၼမ် ၵူၼ်းၶႂ်ႈလႆႈမၼ်းၼမ်။ ၼႆႉၵေႃႈ ၼင်ႇႁိုဝ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် တေလႆႈၸႂ်ႉတူဝ်ၼပ်ႉဢၼ်လီ ၶႃႈၵေႃႈလိူၵ်ႈဢဝ်မႃးသွင်ၸုမ်း သွင်ၸုမ်းၼႆႉ မၼ်းမိူၼ်ၵၼ်ၶႃႈၼႃႇ ၵူၺ်းၵႃႈ ငၢႆးငၢႆးၵၼ် ငၢႆးၵၼ်သေတႃႉၵေႃႈ ၽွၼ်းလီမၼ်းၵေႃႈ ဢမ်ႇမိူၼ်ၵၼ် ဢၵျူဝ်းမၼ်းၵေႃႈ ဢမ်ႇမိူၼ်ၵၼ်။ ဢဝ်မႃးပၼ်သွင်ၸုမ်းမိူဝ်ႈၼႆႉ ၸုမ်းထီႉၼိုင်ႈ 6365 ၼႃႇ 6365 6365 ၼႆႉ ၽွၼ်းလီမၼ်းတေမီး မဵတ်ႉတႃႇလီ ၵၢၼ်ငိုၼ်းလီ ယဝ်ႉၵေႃႈ ၵဵပ်းငိုၼ်းယူႇ။ ဢၼ်ၼႆႉပဵၼ်ၸုမ်းထီႉၼိုင်ႈၶႃႈၼေႃႈ။ 6365 ဢၵျူဝ်းမၼ်းတေမီး မဵတ်ႉတႃႇလီ ၵၢၼ်ငိုၼ်းလီ ယဝ်ႉၵေႃႈ ပဵၼ်ၵူၼ်းၵဵပ်းငိုၼ်းယူႇ ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ၼႆႉပဵၼ်ၼႂ်းၸုမ်းထီႉၼိုင်ႈ။ ပေႃးဝႃႈ 6336 ၼႆႉ တၢင်းႁၵ်ႉလီ ငိုၼ်းလီ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ 36 63 ၼႆႉၼႃႇ။ ၵႃႈၼႂ်း 65 ၼႆႉသမ်ႉ ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး ယဝ်ႉၵေႃႈ ၵဵပ်းငိုၼ်းယူႇ ၸူႉငိုၼ်းယူႇ ႁွမ်ငိုၼ်းယူႇ လႆႈမႃးၸူႉဝႆႉ ႁႃမႃးၸူႉဝႆႉ ႁဵတ်းၼႆႁေလႄႈ ပဵၼ်တူဝ်ၼပ်ႉၶႅမ်ႉၼႃႇ။ ၵွပ်ႈပိူဝ်ႈဝႃႈၶႅမ်ႉၼႃႇလႄႈ ပေႃႈၸႃႇမိူင်းလီ ၸင်ႇဢဝ်မႃးပၼ်ဝႆႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ႁႂ်ႈလႆႈဢဝ်ၸႂ်ႉတိုဝ်း ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈၼႃႇ။ 6365 ၼႆႉၼႃႇ တႅမ်ႈဝႆႉၼႃႇ 6365 ၵေႃႈၶိုၼ်ႈယူႇတီႈႁူဝ်ၶေႃႈၵမ်းလဵဝ်ၶႃႈၼေႃႈ။ ၶိုၼ်ႈယူႇတီႈႁူဝ်ၶေႃႈၵမ်းလဵဝ်ၶႃႈ။ 6365 ၼၼ်ႉၶႃႈ သူင်ႇၵႂႃႇၶႃႈၼေႃႈ။ 6365 6365 ၼႆႉ သမ်ႉပေႃးဝႃႈ ငိုၼ်းမၼ်းဢမ်ႇၸႂ်ႈမႃးပဵၼ်ၵွၼ်ႈယႂ်ႇၵမ်းယႂ်ႇသေတႃႉၵေႃႈ မၼ်းမႃးတႃႇသေႇ မႃးဢမ်ႇၶၢတ်ႇၶႃႈ မႃးဢမ်ႇၶၢတ်ႇ မၼ်းမႃးယူႇတႃႇသေႇ မၼ်းတိုၼ်း မၼ်းၶၢတ်ႇၼႃႇ မၼ်းလႆႈယူႇတႃႇသေႇ လႆႈယူႇၵူႈဝၼ်းၼႆၶႃႈ လႆႈယူႇၵူႈဝၼ်း လႆႈယူႇတႃႇသေႇ 6365 ၼႆႉၼႃႇ လႆႈယူႇတႃႇသေႇ လႆႈငိုၼ်းယူႇတႃႇသေႇ မၼ်းမႃးၵႄႇ ၵူၺ်းၵႃႈမႃးတႃႇသေႇၼႃႇ မႃးၵႄႇ မႃးတႃႇသေႇ မၼ်းၵေႃႈ မိူၼ်ႁဝ်းၵေႃႈ တဵၵ်းၼမ်ႉမႃးၼၼ်ႉၼႃႇ ႁဝ်းၵေႃႈတဵၵ်းမိူဝ်ႈလႂ်ၵေႃႈ လႆႈမႃးငိုၼ်း လႆႈမႃးၼမ်ႉတႃႇသေႇၼႃႇ ပဵၼ်တူဝ်ၼပ်ႉ 6365 လႆႈငိုၼ်းတႃႇသေႇ မီးငိုၼ်းၶဝ်ႈတႃႇသေႇ။ ၵမ်းၼႆႉထႅင်ႈ ပေႃးတူဝ်ၼပ်ႉဢၼ်လင်လင်ၼၼ်ႉ ဢၼ်တူဝ်ၼပ်ႉပိူၼ်ႈဝႃႈ တူဝ်ယႂ်ႇယႂ်ႇၼၼ်ႉ မၼ်းတေမႃးပဵၼ်ပွၵ်ႈၼႃႇ မႃးပဵၼ်ပွၵ်ႈ မႃးၼမ်ၼမ် ႁဵတ်းၼႆ မၼ်းမိူၼ်ၸိူင်ႉၽူၼ်ၼၼ်ႉၼႃႇ ၽူၼ်မႃးၵိုၼ်းၵိုၼ်း ၵေႃႈဢဝ်ပုင်းတုင်းဝႆႉ ႁဵတ်းၼႆၵူၺ်း။ ၵမ်းၼႆႉသမ်ႉထႅင်ႈၸုမ်းၼိုင်ႈ ထႅင်ႈၸုမ်းၼိုင်ႈသမ်ႉ 6356 ဢၼ်ၼႆႉ တင်းမိူဝ်ႈၵႆႈၼႆႉ မၼ်းမိူၼ်ၵၼ် မၼ်းၵႂႃႇၵေႃႉတၢင်းတၢင်းဢႃႉၼႃႇ ၽွၼ်းလီၵႂႃႇၵေႃႉတၢင်းတၢင်းၶႃႈ မၼ်းမိူၼ်ၵၼ်ၼေႃႈၶႃႈ။ 6356 ၼႆၶႃႈ။ 6356 ၶိုၼ်ႈၵႂႃႇၶႃႈၼႃႈ၊ ၶိုၼ်ႈၵႂႃႇတီႈၼႃႈၸေႃး တီႈသူၸဝ်ႈတူၺ်းၼၼ်ႉၼႃႈ။ 6356 ၼႆႉ တင်းဢၼ်မိူဝ်ႈၵႆႈၼႆႉ မၼ်းမိူၼ်ၵၼ်ၶႃႈ။ ပေႃးတူၺ်းတႄႉ ငၢႆးၵၼ်ၼႃႈ၊ တႄႉၼႃႈ ၽွၼ်းလီမၼ်းမိူၼ်ၵၼ်။ ဢၼ်ၼႆႉ ၽွၼ်းလီမၼ်းတေလႆႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းလူမ်းလီ ၼႃႈ။ ပေႃးဝႃႈ ႁူၵ်းမႃးဢွၼ်တၢင်း ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးလူမ်းလီ ယုမ်ႉယုမ်ႉၶူဝ်ၶူဝ် ၵျေႃႇၵျေႃႇသိူဝ်းသိူဝ်း တူဝ်ၵျေႃႇၸႂ်ၵျေႃႇ တူဝ်ၵျေႃႇၸႂ်ၵျေႃႇ ယုမ်ႉယုမ်ႉၶူဝ်ၶူဝ် ၼႆႉ ႁႃႈႁူၵ်းမႃးဢွၼ်တၢင်း။ ၵမ်းၼႆႉသမ်ႉ သၢမ်ႁႃႈၼႆႉသမ်ႉ ပွင်ႇဝႃႈ မီးပႃႇရမီႇ မီးဢမ်ႇၼၢတ်ႈ ၼႃႈ၊ မီးပႃႇရမီႇ မီးဢမ်ႇၼၢတ်ႈ ပိူၼ်ႈၵူဝ် ပိူၼ်ႈၼပ်ႉယမ် ပိူၼ်ႈယူႇသေႇၵႃႇရဝ ၼႃႈ။ သၢမ်ႁႃႈၼႆႉ မီးဢမ်ႇၼၢတ်ႈ မီးပႃႇရမီႇ လၢတ်ႈသင်ၵေႃႈပိူၼ်ႈထွမ်ႇ လၢတ်ႈသင်ၵေႃႈပိူၼ်ႈႁဵတ်းၸွမ်း ၸႂ်ႉသင်ၵေႃႈပိူၼ်ႈႁဵတ်းၸွမ်း မီးဢမ်ႇၼၢတ်ႈ မီးပႃႇရမီႇ သၢမ်ႁႃႈၼႆႉ သမ်ႉပဵၼ်ၵူၼ်းၵႅၼ်ႇၶႅင် ႁႅင်းယႂ်ႇ ႁႅင်းတူဝ်ၵႅၼ်ႇၶႅင် ပၢႆးၸႂ် ထၢတ်ႈၸႂ်ၵႅၼ်ႇၶႅင် ဢၼ်ၼႆႉ သၢမ်ႁႃႈၶႃႈ ၼႃႈ။ ၵမ်းၼႆႉသမ်ႉ မႃးထိုင် 63၊ 63 သမ်ႉ တၢင်းႁၵ်ႉလီ ငိုၼ်းလီ ယဝ်ႉၵေႃႈ ပဵၼ်ၵူၼ်းလႅတ်း ၼႃႈ။ ၼႆႉ ၽွၼ်းလီမၼ်းတေမိူၼ်ၵၼ်ၶႃႈ။ ပေႃးတူၺ်းၼႆႉ မိူၼ်ၵၼ်ၼႃႈ၊ ပေႃးတူၺ်းမိူဝ်ႈၵႆႈ တင်းမိူဝ်ႈသွင်ၸုမ်းၼႆႉ ပေႃးတူၺ်းၼႆႉ ငၢႆးငၢႆးၵၼ်။ ၵူၺ်းၵႃႈ ပေႃးၶဝ်ႈၵႂႃႇတူၺ်းၼႂ်းဢထိပ်ႉပႄႇမၼ်းၼႆႉ ဢမ်ႇၸႂ်ႈမဵဝ်းလဵဝ်ၵၼ်ၶႃႈ ၼႃႈ၊ ဢမ်ႇၸႂ်ႈမဵဝ်းလဵဝ်ၵၼ်၊ မၼ်းဢမ်ႇၵႂႃႇတၢင်းလဵဝ်ၵၼ်။ ၵွပ်ႈပိူဝ်ႈဝႃႈ ဝၢင်းတူဝ်ၼပ်ႉ ဢမ်ႇဝၢင်းတီႈလဵဝ်ၵၼ်။ တူဝ်ၼပ်ႉ ၸုမ်းဢွၼ်တၢင်းၼၼ်ႉ 36 ယူႇၼႂ်းၵၢင်ၶႃႈဢေႃႈ။ တူဝ်ၼပ်ႉၸုမ်းဢွၼ်တၢင်း 36 ယူႇၼႂ်းၵၢင်။ တူဝ်ၼပ်ႉၵမ်းလိုၼ်းၼႆႉသမ်ႉ 35 ယူႇၼႂ်းၵၢင်ၶႃႈ။ မိူၼ်ၵၼ်ၼေႃႈၶႃႈ။ ၵူၼ်းသွင်ၵေႃႉၼႆႉ ၼုင်ႈသိူဝ်ႈလႅင်မိူၼ်ၵၼ်။ ၵူၼ်းသွင်ၵေႃႉၼႆႉ ၼုင်ႈသိူဝ်ႈလႅင်မိူၼ်ၵၼ် ၵႂႃႇၸွမ်းၵၼ်။ ၵူၺ်းၵႃႈ တၢင်းယိူင်းဢၢၼ်းၶဝ် ဢမ်ႇၸႂ်ႈမဵဝ်းလဵဝ်ၵၼ်၊ ၼႃႈၵၢၼ်ၶဝ်ၵေႃႈ ဢမ်ႇၸႂ်ႈမဵဝ်းလဵဝ်ၵၼ်၊ ပေႃးႁဵတ်းၵၢၼ်မႃးၵေႃႈ ဢမ်ႇၸႂ်ႈႁဵတ်းမဵဝ်းလဵဝ်ၵၼ်၊ ၶဝ်ဢမ်ႇႁဵတ်းၸွမ်းၵၼ်ၶႃႈ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉသွင်ၸုမ်းၼႆႉ ပေႃးတူၺ်းၼႆႉတႄႉ မိူၼ်ၵၼ်လီလီဢႃႈ။ ပေႃးတူၺ်းၼႃႇ 6 ၵေႃႈမီး 3 ၵေႃႈမီး 5 ၵေႃႈမီး မိူၼ်ၵၼ်ၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈတမ်းဝၢင်းတီႈမၼ်း ၼႃႇ တီႈမၼ်းတမ်းသလၢပ်ႇၵႂႃႇ သလၢပ်ႇမႆႉၼႆႉ တမ်းၵႂၢမ်းတႆးႁဝ်းဝႃႈ တမ်းၶႆႇၶႃႈပေၵႂႃႇ ၶႆႇၶႃႈပေမႃးႁႂ်ႈၼႆၼေႃႈ။ ဢၼ်ၼိုင်ႈၼႆႉ 36 တမ်းၼႂ်းၵၢင် ၼႃႇ၊ ဢၼ်ထီႉသွင်သမ်ႉ 35 တမ်းၼႂ်းၵၢင်။ ၵေႃႈ ဢထိပ်ႉပႄႇမၼ်းဢွၵ်ႇမႃးၵေႃႈ ဢမ်ႇမိူၼ်ၵၼ်။ ၵူၼ်းၵေႃႉၼႆႉၵေႃႈ ၼမ်ႉၸႂ်ၵေႃႈ သွင်ၵေႃႉၼႆႉ ၶဝ် ၼမ်ႉၸႂ်ၶဝ်ဢမ်ႇမိူၼ်ၵၼ်ၶႃႈ ၼႃႇ။ တၢင်းႁႃငိုၼ်းၶဝ်ၵေႃႈ ဢမ်ႇၸႂ်ႈတၢင်းလဵဝ်ၵၼ်၊ ၼႃႈၵၢၼ်ၶဝ်ၵေႃႈ ဢမ်ႇမိူၼ်ၵၼ်၊ ယဝ်ႉၵေႃႈ တၢင်းႁဵတ်းၶဝ်ၵေႃႈ ဢမ်ႇမိူၼ်ၵၼ်။ ၵေႃႈ တူဝ်ၼပ်ႉၼႆႉ ပေႃးတမ်းၽိတ်းၵေႃႈ ပဵၼ်ၸိူင်ႉၼၼ်ၶႃႈ ၼႃႇ။ ပေႃးဝႃႈ ၸင်ႇဝႃႈ ၵူၼ်းတမ်းတူဝ်ၼပ်ႉၼႆႉ ၶဝ်လူဝ်ႇၼပ်ႉမႅၼ်ႈမႅၼ်ႈႁႂ်ႈတမ်း ၼႃႇ၊ လူဝ်ႇၼပ်ႉႁႂ်ႈမႅၼ်ႈၸွမ်းၼႃႈၵၢၼ်ႁႂ်ႈတမ်း။ တူၺ်းၸိူင်ႉၼႆၶႃႈလႃႈ။ 36 63 65 ၼႆႉပဵၼ်ၸုမ်းထီႉၼိုင်ႈ၊ 63 56 ၼႆႉပဵၼ်ၸုမ်းထီႉသွင်။ ၼႂ်းၶဝ်သွင်ၸုမ်းၼႆႉ တူဝ်ၼပ်ႉတႄႉ သီႇတူဝ်မိူၼ်ၵၼ်ၼႃႇ၊ ၵူၺ်းၵႃႈ ဢထိပ်ႉပႄႇမၼ်း ဢမ်ႇမိူၼ်ၵၼ်။ ယဝ်ႉၵေႃႈ ၵူၼ်းၸႂ်ႉၵေႃႈ ဢမ်ႇလႆႈလီမိူၼ်ၵၼ်ၶႃႈ ၼႃႇ။ ၵေႃႉၼိုင်ႈ လႆႈလီ မိူၼ်ၸိူင်ႉၼင်ႇလၢတ်ႈၼႄမိူဝ်ႈၵႆႈၼၼ်ႉ 63 36 တၢင်းႁၵ်ႉလီငိုၼ်းလီ၊ ယဝ်ႉၵေႃႈ 65 ပဵၼ်သထေး ၵဵပ်းငိုၼ်းယူႇ လႆႈငိုၼ်းၵေႃႈယူႇ၊ ငိုၼ်းၵေႃႈလႆႈမႃးတႃႇသေႇ လႆႈၵူႈဝၼ်း ယဝ်ႉၵေႃႈ ၵဵပ်းငိုၼ်းယူႇ ၼႂ်းၸုမ်းထီႉၼိုင်ႈ။ ပေႃးၵႂႃႇၸုမ်းထီႉသွင်သမ်ႉ ၵေႃႈ 6 မႃးဢွၼ်တၢင်းၶႃႈၼႃႇ၊ 6 မႃးဢွၼ်တၢင်းၵေႃႈ ပဵၼ်ၵူၼ်းယုမ်ႉယုမ်ႉၶူဝ်ၶူဝ် ပဵၼ်ၵူၼ်းဢႃႇရူမ်ႇလီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းပၢႆးဝူၼ်ႉလီ ပဵၼ်ၵူၼ်းထၢၼ်ႈၵၢင် ယဝ်ႉၵေႃႈ ပဵၼ်ၵူၼ်းမီး ၼႃႇ။ ယဝ်ႉၵေႃႈ ၼႂ်းႁူဝ်ၸႂ်သမ်ႉပဵၼ် 35၊ 35 ၼႆႉ ပဵၼ်ၵူၼ်းမီးဢမ်ႇၼၢတ်ႈ မီးပႃႇရမီႇ ၼႃႇ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း။ 35 ၼႆႉ သမ်ႉပဵၼ်ၵူၼ်းၵႅၼ်ႇၶႅင် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်။ ယဝ်ႉၵေႃႈ 63 ၵေႃႈ တၢင်းႁၵ်ႉလီ ငိုၼ်းလီ ၼႃႇ။ ၼႂ်းၶေႃႈသွင်ၸုမ်းၼႆႉ ဢမ်ႇမိူၼ်ၵၼ်ၶႃႈ။ တူဝ်လိၵ်ႈတႄႉ တူဝ်ၼပ်ႉတႄႉ မီးသီႇတူဝ်မိူၼ်ၵၼ်၊ ၵူၺ်းၵႃႈ ၵွပ်ႈပိူဝ်ႈတမ်းဝႆႉ ဢမ်ႇမိူၼ်ၵၼ်လႄႈ ဢထိပ်ႉပႄႇမၼ်း ဢမ်ႇမိူၼ်ၵၼ်ၶႃႈ။ ပေႃးဝႃႈ သိုဝ်ႉလႆႈတင်းသွင်ဢၼ် ပေႃးၼႆၵေႃႈ ၶႅမ်ႉၶႅမ်ႉ၊ ပေႃးသိုဝ်ႉလႆႈ ဢၼ်လႂ်ဢၼ်ၼိုင်ႈၵေႃႈ ၶႅမ်ႉၼႃႇယဝ်ႉၶႃႈ ၼႃႇ၊ ဢၼ်လႂ်ဢၼ်ၼိုင်ႈၵေႃႈ ၶႅမ်ႉၼႃႇၶႃႈ။ ဢၼ်ၼၼ်ႉ ပႆႇမႅၼ်ႈၶႃႈ၊ လူဝ်ႇတႅမ်ႈ 6365 ၶႃႈ၊ 6365။ 6356 တႄႉမႅၼ်ႈဢႃႈ၊ လူဝ်ႇတႅမ်ႈထႅင်ႈ 6365 ထႅင်ႈဢၼ်။ ပေႃးဢဝ် 35 ၵႂႃႇဝႆႉတၢင်းပၢႆၼႆႉ သမ်ႉမဵတ်ႉတႃႇ သမ်ႉဢမ်ႇႁႅင်းဢႃႈ၊ ပိူၼ်ႈဢမ်ႇလီႁၵ်ႉဢႃႈ ဢၼ်ၼႆႉ 35 ၼႆႉ ဢဝ်ဝႆႉတၢင်းပၢႆ ၸိုင် ပေႃးၼႆတႅမ်ႈ မီးမဵတ်ႉတႃႇၶႃႈ။ လူဝ်ႇပဵၼ်ၸိူင်ႉၼႆ 6365 ၸင်ႇၵွႆႈပဵၼ်သထေး၊ 3553 ၼႆႉ ယႃႇပေဢဝ်ဝႆႉပၢႆ ၼႃႇ၊ ဝႆႉပၢႆၼႆႉၶႅင်။ မၼ်း ၵူၼ်းတႆးဝႃႈ ၵိၵေႇၼႃႇ၊ ပဵၼ်ၵူၼ်းၼႃႈတႃၵိၵေႇ၊ ၵူၼ်းသမ်ႇပလမ်ႇ ပွင်သမ်ႇပလမ်ႇ ပွင်ၵိၵေႇၼႆႉ ဢၼ်ၵူၼ်းတေၶဝ်ႈၸမ်မၼ်း ပေႃးမီး။ ပၢႆၼႆႉ မၼ်းလူဝ်ႇပဵၼ် ဢၼ်တီႈ ယႃႇပေႁႂ်ႈၶႅင်ၼႃႇ၊ ယႃႇႁႂ်ႈၶႅင်၊ ပွင်ၶႅင်ၼႃႇၼႆႉ မၼ်းမီးမဵတ်ႉတႃႇ။ ၵမ်းၼႆႉ ၸိူဝ်းဢၼ်ၶႂ်ႈထၢမ်တႄႉဝႃႈ မၢႆၽူင်းၶႃႈၸွင်ႇလီ၊ မၢႆၽူင်းၶႃႈပဵၼ်ႁိုဝ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ ၵူၺ်းၵႃႈ လူဝ်ႇလႆႈသျႄးဢွၼ်တၢင်း ဢွင်ႇၵႆႇထၢမ်ၼႃႇ၊ သျႄးဢွင်ႇၵႆႇထၢမ်။ ၵူတ်းသျႄး ဢွင်ႇၵႆႇထၢမ်ၼႃႇ။ တူဝ်ၼပ်ႉဢၼ်တီႈလီမီးဝႆႉၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ ဢၼ်ပဵၼ်ဝၼ်းထွၵ်ႈဢၼ်ၼႆႉ လူဝ်ႇမီးႁႂ်ႈၵူႈ ၼႃႇ၊ ႁႂ်ႈမီးႁႂ်ႈၵူႈ 15 ၼႃႇ၊ မီးႁႂ်ႈၵူႈၵေႃႈလႆႈ၊ 24 ၵေႃႈ မီးႁႂ်ႈၵူႈၵေႃႈလႆႈ၊ 15 24။ ပေႃးဝႃႈ 15 ၵေႃႈမီး 24 ၵေႃႈဢမ်ႇမီးၼႆၵေႃႈ 36 36 ၵေႃႈမီးႁႂ်ႈၵူႈ၊ 63 ၵေႃႈလႆႈ 36 ၵေႃႈလႆႈၼႃႇ။ ယဝ်ႉၵေႃႈ မီးထႅင်ႈ 78 ၼႃႇ၊ 78 ၼႆႉၵေႃႈ ပဵၼ်တူဝ်ၼပ်ႉ လီမီးဝႆႉၼႂ်းမၢႆၸၢၵ်ႈလၢတ်ႈ ႁႂ်ႈၵူႈ။ တႆး ယၢၼ်မိူင်းၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ၊ ၶွပ်ႈၸႂ်တီႈသျႄးပၼ်ၶႃႈၼေႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ။ 065 063 063 063 517 4412 ႁႃမႂ်ႇၶႃႈ။ 063 517 4412၊ 063 517 4412 ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 063 417 4412 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 094 26 422 45 ဢၼ်ၼႆႉလီၶႃႈ။ 099 384 1562 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ 062 832 5915 ဢဝ် ၸႂ်ႉလႆႈၶႃႈ။ 062 626 3988 တွင်ႇၵျီးမႃႉ ၵျီးမႃႉတွင်ႇ 062 626 3988။ ၸႂ်ႉလႆႈယူႇၶႃႈ ၸႂ်ႉလႆႈ။ ပေႃးႁႂ်ႈငိုၼ်းၼမ်ၼႆ တေပဵၼ် 788 688 ဢေႃႈ။ ပေႃးပဵၼ် 988 ၼႆ မၼ်းဢမ်ႇၼၢတ်ႈယႂ်ႇ မၼ်းငိုၼ်းမၼ်းႁႅင်း ဢမ်ႇၼၢတ်ႈမၼ်းယႂ်ႇၼႃႇ။ ပေႃးၶႂ်ႈႁႂ်ႈပဵၼ်ငိုၼ်းလႆႈၼမ်ၼႆ လူဝ်ႇပဵၼ် 7868 တင်းပၢႆ။ ဢၼ်ၼႆႉပဵၼ် 98 ၼႃႇ 988 မၼ်းပဵၼ်ဢမ်ႇၼၢတ်ႈ။ ပေႃးဝႃႈ 788 ၼႆႉပဵၼ်တူဝ်ငိုၼ်းၼႃႇ 688 ၵေႃႈပဵၼ်တူဝ်ငိုၼ်းၼႃႇ။ ၵၼ်တေႃႇၶႃႈ။ ၵူတ်းသျႄးၶႃႈ ၵူတ်းသျႄးၶႃႈ ၵူတ်းသျႄး 065 489 7899 ဢၼ်ၼႆႉလီဢႃႈ။ 099 625 62626 ဢၼ်ၼႆႉၵေႃႈလီဢႃႈ။ 099 162 3632 ဢၼ်ၼႆႉၵေႃႈလီဢႃႈ။ 094 549 1676 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈၼေႃႈ။ ၵိၼ်ၼမ်ႉၼဵင်ႈၶႃႈ ၼမ်ႉၼဵင်ႈ ၼဵင်ႈပိူၼ်ႈႁဵတ်းမႃးမိူင်းၼွၵ်ႈၶႃႈၼေႃႈ။ မၼ်းပႃးမႆႉၽၢင်ၼႃႇ ၼဵင်ႈပိူၼ်ႈၼႆႉ ၽၢတ်ႇၽၢတ်ႇ။ 062 8628 289 ဢဝ်ဢၼ်ၼႆႉၶႅမ်ႉ ဢၼ်ၼႆႉပဵၼ် 828 ၶႃႈၼႆႉ 828 လႄႈ 878 ၼႆႉ ပေႃးမီးယဝ်ႉ ယႃႇၶၢႆဢႃႈ ၸႂ်ႉၵႂႃႇတေႃႇၸူဝ်ႈ တေႁၼ်ၽွၼ်းလီၵူၺ်းၼႃႇ သူၸဝ်ႈတေႁၼ်ၽွၼ်းလီၵူၺ်း။ 094 403 206 ႁႃမႂ်ႇၶႃႈ။ 084 2929 385 တွင်ႇၵျီးမႃႉ တွင်ႇၵျီး တွင်ႇမႃႉၵျီး ၵျီးမႃႉတွင်ႇ တွင်ႇမႃႉၵျီး ၵျီးမႃႉတွင်ႇ ၸႂ်ႉလႆႈယူႇ။ ၵႂႃႇသိုဝ်ႉတူဝ်ငိုၼ်းမၼ်းၽွင်ႈလေႃႇ။ တူဝ်ငိုၼ်းၼၼ်ႉ ဢၼ်တီႈပေႃႈသြႃႇလၢတ်ႈၵူႈဝၼ်းၵူႈဝၼ်းၼႆႉ ပဵၼ်တူဝ်ငိုၼ်းဢႃႈ။ သူၸဝ်ႈၵႂႃႇသိုဝ်ႉသွင်ဢၼ်ၼႆႉ ဢမ်ႇပႃးတူဝ်ငိုၼ်းၼႃႇ။ သိုဝ်ႉဢၼ်ပဵၼ်တူဝ်ငိုၼ်းၽွင်ႈၵႃႈ 6336 4664 5665 9669 ၸိူဝ်းၼႆႉ သူၸဝ်ႈသိုဝ်ႉၸိူဝ်းၼႆႉၵႃႈ။ ယႃႇပေ 86 3636 ၼႆႉ လႆႈငိုၼ်းလီထူၼ်ႈဢႃႈ။ သူၸဝ်ႈမီးငိုၼ်းၶဝ်ႈၵူႈဝၼ်းဢေႃႈ ပေႃး 3636 782 ၼႃႇ 782 ၼႆႉ လႆႈငိုၼ်းလီ လႆႈငိုၼ်းၼမ် လိူဝ်လၢႆလၢႆမဵဝ်းၵၼ်ၼႃႇ လိူဝ်လၢႆလၢႆမဵဝ်း။ ပႃးတူဝ်ငိုၼ်းႁဵတ်းၵူႈၼႃႇ 78 ဢၼ်ၼႆႉၵေႃႈ တူဝ်ငိုၼ်းၼေႃႈ။ 28 ဢၼ်ၼႆႉၵေႃႈ တူဝ်ငိုၼ်းၼေႃႈ ၼႃႇ။ 24 42 ၸိူဝ်းၼႆႉ မၼ်းပဵၼ်တူဝ်ငိုၼ်း။ 24 ဢၼ်ၶႅမ်ႉၶႅမ်ႉႁႅင်းႁႅင်းတႄႉ ပေႃး 42 ႁၢမ်ႈၸႂ်ဢူၼ်ႈၼႃႇ လူဝ်ႇပဵၼ် 24 ပေႃး 24 ၼႆႉၶႅမ်ႉဢႃႈ ငိုၼ်းၼႆႉၶဝ်ႈႁႅင်းၼႃႇ။ 099 382 2385 ၸႂ်ႈလႅဝ်ၶႃႈ။ 092501 31436 ႁႃမႂ်ႇၶႃႈ။ 0626540435 ႁႃမႂ်ႇၶႃႈ။ 0979544764 ႁႃမႂ်ႇၶႃႈ။ 0617398365 ႁႃမႂ်ႇၶႃႈ။ ၵူၼ်းမီး 73 လႄႈ ဢမ်ႇၼၼ်ၵေႃႈ 37 67 76 ၼႆႉ ဢၼ်တရၢႆးၼႃႇ ဢၼ်တရၢႆး။ 0655686363 ၶႅမ်ႉၵၼ်ၼေႃႈ။ ၶဝ်ၸဝ်ႈတိုၵ်ႉသိုဝ်ႉမႂ်ႇၼႆႉ တိုၵ်ႉသိုဝ်ႉမႃးမႂ်ႇၼႆႉ ၶႅမ်ႉၵၼ်။ မၼ်းပဵၼ်မၢႆၽူင်းၵၢပ်ႈပၼ်မႂ်ႇ။ မၢႆၽူင်းဢၼ်ၵဝ်ႇၼႆႉပဵၼ် 089 ၼႃႇ၊ 089 ၼႆႉပဵၼ်လုၼ်ႈၵဝ်ႇ၊ ပေႃးလုၼ်ႈမႂ်ႇၼႆႉပဵၼ် 06 08 ၸိူင်ႉၼႆၼေႃႈ၊ 088။ ဢၼ်တွင်ႇမႃး ၵီႈမႃးတွင်ႇၼႆႉ ၶႅမ်ႉၶႃႈ။ 0635361354 ၼႆႉ ႁႃမႂ်ႇၶႃႈ။ 0628743698 ၼႃႇ။ ဢၼ်ၼႆႉၸႂ်ႈလႄႈၶႃႈ ၸၢႆးတႃႉ။ 0616361495 ၼႆႉၸႂ်ႈလႄႈၶႃႈ။ လိၼ်လီႇ လိၼ်လီႇလိၼ် ၸႂ်ႈလႄႈၼႃႇ ၶႅမ်ႉဢႃႉ။ 097261778 ဢၼ်ၼႆႉလီဢႃႉ ၸႂ်ႈလႄႈၶႃႈ။ သီၼုမ်ႇ သီလီ 09256243239။ 099235 021။ ႁႃမႂ်ႇၶႃႈ။ 0828810710 ႁႃမႂ်ႇၶႃႈ။ 06272772845 ႁႃမႂ်ႇၶႃႈ။ 09253365236 ၸႂ်ႈလႄႈၶႃႈ လီၶႃႈ။ 0615206560 ႁႃမႂ်ႇၶႃႈ။ ၶႅၵ်ႇၶူင်းၵၢင် 0828810701 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵႂႃႇသိုဝ်ႉမႂ်ႇ ဢဝ် 0 တူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉမႂ်ႇ ဢဝ် 0 တူဝ်လဵဝ်ၵူၺ်း။ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈမီးသတိၼႃႇ၊ လူဝ်ႇလႆႈမီးသတိ၊ လူဝ်ႇႁၵ်ႉတူဝ်ၽႂ်တူဝ်မၼ်းၶႃႈ။ ႁဝ်းသိုဝ်ႉမၢႆၽူင်းၶႅမ်ႉၶႅမ်ႉၼႆႉ တႃႇႁဝ်းလႆႈလီၵူၺ်း၊ မၼ်းဢမ်ႇၸႂ်ႈတႃႇပိူၼ်ႈလႆႈလီ။ ႁဝ်းသိုဝ်ႉမၢႆၽူင်းၶႅမ်ႉၶႅမ်ႉၸႂ်ႉၼႆႉ ပဵၼ်တႃႇႁဝ်းလႆႈလီ၊ တႃႇၸဝ်ႈၵဝ်ႇလႆႈလီၵူၺ်း၊ တႃႇသုၼ်ႇတူဝ်ၸဝ်ႈၵဝ်ႇတေမီးၵႂၢမ်းသုၵ်း၊ ၸဝ်ႈၵဝ်ႇတေမီးငိုၼ်း၊ ၸဝ်ႈၵဝ်ႇတေယူႇလီၵိၼ်ဝၢၼ်၊ ၸဝ်ႈၵဝ်ႇတေလွတ်ႈၽေးၼၼ်ႉ ၸဝ်ႈၵဝ်ႇသိုဝ်ႉမၢႆၽူင်းဢၼ်လီလီၼႃႇ။ ပေႃးဝႃႈ သူၸဝ်ႈၵႂႃႇထၢမ်တူၺ်းလႄႈ ၵူၼ်းမၢင်ၵေႃႉၼႆႉ ၶဝ်ၵႆႉလၢတ်ႈဝႃႈ မိူဝ်ႈၶႃႈၸႂ်ႉမၢႆၽူင်း 828 6288 ၸိူဝ်းၼႆႉ ၶႃႈလႆႈငိုၼ်းလီၼႃႇ၊ ၶႃႈမီးငိုၼ်းၼႃႇ၊ မိူဝ်ႈၼၼ်ႉ ၶႃႈမီးငိုၼ်း 5-6 မိုၼ်ႇ၊ ၶမ်းၶႃႈမီး 5-6 ဝၢတ်ႇ။ မိူဝ်ႈၶႃႈၸႂ်ႉ 6288 ၼၼ်ႉ ၽိူဝ်ႇၶႃႈလႅၵ်ႈပိူဝ်း 6288 ယဝ်ႉ ၶႃႈမႃးၸႂ်ႉပိူဝ်းၼႆႉၼႆႉ ငိုၼ်းမီး ဢၼ်မီးဢၼ်ၵဝ်ႇၵေႃႈ ၶၢႆၵိၼ် ၶၢႆၵိၼ်ႁႂ်ႈၼႆၼႆႉ ပိူၼ်ႈၵႆႉလၢတ်ႈၸိူင်ႉၼၼ်။ သူၸဝ်ႈတူၺ်းလႄႈ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ မၼ်းမီးၽွၼ်းယွၼ်ႈသႂ်ႇၵူၼ်းႁဝ်းတႄႉတႄႉဝႃႈဝႃႈၼႃႇ။ တူဝ်ၼပ်ႉဢၼ်ႁဝ်းၸႂ်ႉၼႆႉ မီးၽွၼ်းႁၢႆႉတေႃႇၵူၼ်းၸႂ်ႉတႄႉတႄႉဝႃႈဝႃႈၼႃႇ။ ပေႃးဝႃႈမၼ်းလီၼႆၵေႃႈ ႁဵတ်းႁႂ်ႈၸဝ်ႈၶွင်ၼၼ်ႉတုၵ်ႉၶ လႆႈမႃးငိုၼ်းၵေႃႈသဵင်ႈၶိုၼ်း ႁႃႁဵတ်းၵိၼ်ဢမ်ႇပေႃး ႁႃၵိၼ်ၵၢင်ၼႂ်ၵိၼ်ၵၢင်ၶမ်ႈ ႁဵတ်းၼႆ ပဵၼ်ၵူၼ်းတုၵ်ႉၶ မၢင်ၵေႃႉၵေႃႈၸႂ်တုၵ်ႉၶ မၢင်ၵေႃႉၵေႃႈၺႃးၽေး ႁဵတ်းၼႆ ၼႆႉပဵၼ်ၽွၼ်းယွၼ်ႈတူဝ်ၼပ်ႉၼႃႇ။ ပေႃးဝႃႈၵူၼ်းၸႂ်ႉတူဝ်ၼပ်ႉလီ ပေႃးၼႆ ၶဝ်လႆႈလီၼႃႇ ငိုၼ်းၼႆႉလႆႈၵူႈဝၼ်းၵူႈဝၼ်း ၶဝ်သမ်ႉပေႃးမီးၵိၼ်မီးၸႂ်ႉၵူႈမဵဝ်းဢႃႈ ၶႂ်ႈၵိၼ်သင်ၵေႃႈလႆႈၵိၼ် ၶႂ်ႈလႆႈသင်ၵေႃႈသိုဝ်ႉလႆႈၼႃႇ ၵေႃႈတူဝ်ၼပ်ႉၶဝ်လီၼႃႇ။ ၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ဝႆႉသတိ ႁင်းၽႂ်ႁင်းမၼ်း မီးသတိ ႁၵ်ႉတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၵႃႈၼႃႇ။ ၶႅၼ်းတေႃႈႁၵ်ႉတူဝ်ၽႂ်တူဝ်မၼ်းသေၵမ်းၶႃႈ။ မေႃလုမ်းလႃးတူၺ်းထိုင်တူဝ်ၽႂ်တူဝ်မၼ်း ႁႂ်ႈလီသေၵမ်း။ မေႃလုမ်းလႃးၶိုၼ်းတူဝ်ၵဝ်ႇ မေႃတူၺ်းၶိုၼ်းတူဝ်ၵဝ်ႇဝႃႈ ၼႂ်းမိူဝ်ႈဝႃႈ ပေႃးသိုဝ်ႉဢၼ်လီမႃးသႂ်ႇ တူဝ်ၵဝ်ႇတေလႆႈလီၶိုၼ်ႈ ႁဝ်းၵေႃႈသိုဝ်ႉႁဵဝ်ႈၵႃႈၼႃႇ။ သိုဝ်ႉပွၵ်ႈလဵဝ် ႁႂ်ႈၵုမ်ႇတေႃႇၸူဝ်ႈသၢၵ်ႈဢဝ်လူးၼႃႇ။ သိုဝ်ႉပွၵ်ႈလဵဝ် ႁႂ်ႈၵုမ်ႇတေႃႇၸူဝ်ႈသၢၵ်ႈဢႃႈၼႃႇ။ ပေႃးႁဝ်းသိုဝ်ႉဢၼ်လီလီ ႁဝ်းမီးဝႆႉယဝ်ႉၼႆၵေႃႈ ႁဝ်းၵေႃႈ ပေႃးႁဝ်းမီးတူဝ်ၼပ်ႉလီဢႃႈ ႁဝ်းမီးမၢႆၸၢၵ်ႈလၢတ်ႈလီဢႃႈၼႆ ႁဝ်းလူဝ်ႇႁဵတ်းသင်ၵမ်းၼႆႉ ႁဝ်းလူဝ်ႇဝႆႈၽြႃးၼမ်ၼမ် ဝႆႈၽြႃးၼမ်ၼမ် ဝႆႈၽြႃးၼမ်ၼမ်ၼႃႇ။ ၵႃႇထႃႇၼႆႉ ဢမ်ႇၸႂ်ႈဝႃႈ လူဝ်ႇလွတ်ႈပဵၼ် 10 မဵဝ်း 20 မဵဝ်းတႄႉ ဢမ်ႇၸႂ်ႈ။ ၵႃႇထႃႇၼႆႉ မီးႁႄႈပုၵ်ႈၼႃႇ မီးႁႄႈပုၵ်ႈ ၵူၺ်းၵႃႈလွတ်ႈ ၵဝ်ႈၵမ်း ၵဝ်ႈၵမ်း ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ ၼႆႉပိူၼ်ႈႁွင်ႉဝႃႈ ၽႃႇဝၼႃႇပဵၼ်ပၸမ်ၼႆဝႃႈ။ ၽႃႇဝၼႃႇပဵၼ်တႃႇ ၽႃႇဝၼႃႇတႃႇသေႇၼႆဝႃႈ ၽႃႇဝၼႃႇတႃႇသေႇ။ ပေႃးႁဝ်းလွတ်ႈၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် ၵႃႇထႃႇပုၵ်ႈလႂ်ၵေႃႈလႆႈ ႁဝ်းလွတ်ႈၵဝ်ႈၵမ်း ၵဝ်ႈၵမ်း ၵႃႇထႃႇဢၼ်ၼၼ်ႉ ပေႃးမၼ်းထိုင်ႁဵင်ဝႃႈ ပေႃးမၼ်းၶူပ်းႁဵင်ယဝ်ႉၼႆ ပေႃးႁဝ်းလွတ်ႈ ပွၵ်ႈပွင်းလႆႈႁဵင်ယဝ်ႉၼႆ ၵတ်ႉၵမ်းလဵဝ်ဝႃႈ။ ပေႃးၵတ်ႉဢွင်ႇပဵၼ်ႁိုဝ်ၼႆ မၼ်းပၼ်ၽွၼ်းလီႁဝ်း ဢၵျူဝ်းၵႃႇထႃႇၼၼ်ႉ ပၼ်ၽွၼ်းလီႁဝ်းၼႃႇ။ ၸဝ်ႈယသေႉၵူႈပွၵ်ႈၼႆႉ ၶဝ်လွတ်ႈၵႃႇထႃႇတဵမ်ႁဵင် တဵမ်ႁဵင်ဝႃႈ။ ၵမ်းၼႆႉ ပေႃးပိူၼ်ႈမႃးယွၼ်း ပေႃႈပူႇမႃးယွၼ်းဢီႈယႃ ပဵၼ်တွင်ႉၵႅၼ်ႇၼႆ မၼ်းဢဝ်မိုဝ်းတၢဝ်ႉ ဢဝ်ဝႂ်မႆႉၵႃႈတီႈဢၼ်ၼင်ႈၼၼ်ႉၼႃႇ ဝႂ်မႆႉသင်ၵေႃႈလႆႈ ဝႃႈ ၼႆႉ ဢီႈယႃလီ ၵိၼ်ၼႆႉၼႆ ၵဵဝ်ႉၵိၼ်ဝႂ်မႆႉၼၼ်ႉ ယေႃးၵႃႇသမ်ႉႁၢႆၵမ်းလဵဝ်ၼႆဝႃႈ။ ဢၼ်ၼႆႉၼႆႉ ပွင်ႇဝႃႈ ၸဝ်ႈယသေႉပႃးၼၼ်ႉ မၼ်းလွတ်ႈၵႃႇထႃႇတဵမ်ႁဵင်ယဝ်ႉၶႃႈၼႃႇ။ ၵႃႇထႃႇသင်ၵေႃႈယဝ်ႉ ပေႃးတဵမ်ႁဵင်ဢႃႈ မၼ်းၵတ်ႉၵူႈမဵဝ်းဢႃႈ။ ၼမေႃးပုတ်ႉထႃႇယ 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 ၼႆ ဝႃႈၵူႈဝၼ်း ၵူႈဝၼ်း ၵူႈဝၼ်း ပေႃးတဵမ်ႁဵင်ယဝ်ႉၼႆၵေႃႈ ၵတ်ႉယဝ်ႉၼႃႇ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ။ ဝႃႈႁဵတ်းၼႆ ႁႂ်ႈ 1 ဝၼ်းၼႆႉ ၵဝ်ႈပႅၼ်ႇ ၵဝ်ႈပႅၼ်ႇ ၵဝ်ႈပႅၼ်ႇၼႆ ပေႃးတဵမ်ႁဵင်ယဝ်ႉၼႆ ပေႃးတဵမ်ႁဵင်ယဝ်ႉ ၵတ်ႉဢႃႈၼႃႇ။ ပေႃးဝႃႈ ပေႃးပိူၼ်ႈမႃးယွၼ်းတၢင်းၸွႆႈထႅမ်ၼႆ ၶႃႈတွင်ႉၸဵပ်းၼႃႇ ဢမ်ႇႁူႉပဵၼ်သင်ၼႆၼႆ ဢဝ်ဝႂ်မႆႉမီးႁိမ်းတူဝ်ႁဝ်းမႃး ၵဵဝ်ႉၵိၼ်ၼႆႉ ႁၢႆဢႃႈၼႃႇ။ ဝႂ်မႆႉ ဝႂ်တွၵ်ႇ ၼၼ်ႉၼႃႇ ၵူၼ်းၵူႈပွၵ်ႈပိူၼ်ႈႁဵတ်းၼၼ်ၵူၺ်း။ ၸင်ႇဝႃႈ ၵူၼ်းတေႃႈလဵဝ်ၼႆႉ ဢၼ်တီႈႁဝ်းၶတ်းၸႂ်မႃးလၢတ်ႈၼႄၵၼ်ဝႃႈ ၸႂ်ႉတူဝ်ၼပ်ႉလီ ယႃႇပေၸႂ်ႉၼမ်၊ ၸႂ်ႉတူဝ်ၼပ်ႉလီ ဢမ်ႇလူဝ်ႇၸႂ်ႉၼမ်ၼႃႇ။ ၸႂ်ႉဝိူဝ်းၵေႃႈလႆႈ သွင်ဝိူဝ်းၵေႃႈလႆႈ ၵူၺ်းၵႃႈၸႂ်ႉၼမ်ၼမ် ၸႂ်ႉၼမ်ၼမ် ဝၢင်းႁႂ်ႈႁိုဝ်ၼႆ ထူဝ်းၵူႈဝၼ်းၶႃႈ ထူဝ်းၵူႈဝၼ်းၼႃႇ ထူဝ်းၵူႈဝၼ်းဢႃႈ ၸိမ်ႉၸိမ်ႉႁႂ်ႈထူဝ်းၵူႈဝၼ်းဢႃႈ။ ပေႃးဝႃႈႁဝ်းဢမ်ႇၸၢင်ႈထူဝ်းႁႃၽႂ်ၼႆၵေႃႈ ႁဝ်းမီးၽူင်းသွင်လုၵ်ႈၼေႃႈ ႁဝ်းမီးၽူင်းသွင်လုၵ်ႈ ႁဝ်းမီးထူဝ်းရသပ်းသွင်ၶိူင်ႈ လုၵ်ႉဢဝ်ၶိူင်ႈၼႆႉ ထူဝ်းမႃးၸူးၶိူင်ႈၼႆႉ တိၼ်တိၼ် ပၼ်လင်ႁႂ်ႈသၢမ်ၵမ်း ႁဝ်းၵေႃႈၶိုၼ်းပိၵ်ႉၶိုၼ်းၼႆ ၼႆႉပွင်ႇဝႃႈထူဝ်းဝႃႈ ထၢတ်ႈၶိုၼ်ႈၼေႃႈၼႃႇ။ ႁဝ်းဢမ်ႇထူဝ်းၵႂႃႇႁႃပိူၼ်ႈၵေႃႈလႆႈ တူဝ်ႁဝ်းၶိုၼ်းၸူး ထူဝ်းၶိုၼ်းၸူးတူဝ်ႁဝ်းၵေႃႈလႆႈ။ ၵူၼ်းၼိုင်ႈၵေႃႉ သိုဝ်ႉဝႆႉၽူင်းသွင်ဢၼ်ၼႃႇ သိုဝ်ႉဝႆႉၽူင်းသွင်လုၵ်ႈၼႃႇ။ ပေႃးၵႂၢမ်းတႆးၵေႃႈဝႃႈ သိုဝ်ႉၸၢၵ်ႈလၢတ်ႈဝႆႉသွင်ဢၼ်၊ ပေႃးမိူင်းထႆးၵေႃႈ သိုဝ်ႉထူဝ်းရသပ်းဝႆႉသွင်ၶိူင်ႈ ႁဵတ်းၼႆ သိုဝ်ႉဝႆႉ။ လုၵ်ႉဢဝ်ၶိူင်ႈၼႆႉ ထူဝ်းမႃးၸူးၶိူင်ႈၼႆႉ ထူဝ်းၵူႈဝၼ်းၵူႈဝၼ်းၼႃႇ ပေႃးႁဝ်းမီးဝႆႉ ႁဝ်းႁၵ်ႉမၼ်းၼႃႇ ပွင်ႇဝႃႈ ႁဝ်းၶုၵ်းၸႂ်လႆႈမၼ်းၼေႃႈ တႃႇသေႇၼႃႇ ၼႃႇ။ ႁဝ်းၶုၵ်းၸႂ်လႆႈမၼ်းၼႆႉ ႁဝ်းၸိမ်ႉမၼ်းၼေႃႈ တႃႇသေႇ ႁဝ်းၸိမ်ႉမၼ်းၼႃႇ ၵူႈဝၼ်းၵူႈဝၼ်းၼႃႇ။ ပေႃးႁဝ်းတၼ်းၵၢင်ၼႂ်ပွၵ်ႈ ၵၢင်ၶမ်ႈပွၵ်ႈ ႁဝ်းၸိမ်ႉမၼ်းၼႃႇ ၸိမ်ႉတူဝ်ၼပ်ႉႁဝ်းၼၼ်ႉ ၸိမ်ႉ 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 ၸိမ်ႉႁႂ်ႈ ပေႃးၵူတ်းၵႂႃႇ ႁင်းၵႂႃႇတိူဝ်ႉတီႈၶိူင်ႈ မၼ်းၵေႃႈလင်ၵိင်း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  ၾႆးၾႃႉၶိုၼ်ႈၼႃႇ။ ႁဝ်းၵေႃႈဢဝ်ပၼ်လင်ႁႂ်ႈသၢမ်ၵမ်း ႁဝ်းၵေႃႈၶိုၼ်းပိၵ်ႉဝႆႉၶိုၼ်းႁႂ်ႈ ငိုၼ်းၵေႃႈဢမ်ႇသဵင်ႈ ႁဝ်းသမ်ႉထူဝ်းၵူႈလႆႈၵူႈဝၼ်းၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းမီးၽူင်းလုၵ်ႈလဵဝ်ၼႃႇ ႁဝ်းလူဝ်ႇလႆႈထူဝ်းၵႂႃႇႁႃပိူၼ်ႈ ထူဝ်းၵႂႃႇႁႃတႆးၵေႃႉဢႃႈ ထူဝ်းၵႂႃႇႁႃပေႃႈမႄႈဢႃႈ ထူဝ်းၵႂႃႇႁႃပီႈၼွင်ႉႁႂ်ႈၼႆႉၼႃႇ။ တေႃႈလဵဝ်ၼႆႉ ႁဝ်းမီးၽူင်းသွင် ပေႃးမီးသွင်လုၵ်ႈၵေႃႈၼႆၵေႃႈ ႁဝ်းၵေႃႈထူဝ်း ဢဝ်တင်းဝႆႉႁိမ်းတူဝ်ႁဝ်း ထူဝ်းၶိုၼ်းၸူးၵၼ်ၼႆႉ ဢမ်ႇသဵင်ႈငိုၼ်းၼႃႇ။ ၵွႆးၼႃႇ ႁဝ်းလူဝ်ႇထူဝ်းၵူႈဝၼ်း ၼၼ်ႉၼႃႇ ထၢတ်ႈမၼ်းတေလႆႈၶိုၼ်ႈၼႂ်းတူဝ်ႁဝ်း ထၢတ်ႈမၼ်းတေလႆႈၶဝ်ႈမႃးၼႂ်းတူဝ်ႁဝ်း လူဝ်ႇထူဝ်းၼမ်ၼမ်ၼႃႇ။ လႄႈထူဝ်းၼမ်ၼမ်သေဢမ်ႇၵႃးသမ်ႉ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈဝႆႈၽြႃးၵူႈဝၼ်းၼႃႇ လူဝ်ႇလႆႈဝႆႈၽြႃးၵူႈဝၼ်း လူဝ်ႇလႆႈၵႆႉလွင်းသွမ်းၼႃႇ။ ႁဵတ်းသင်လႄႈ လူဝ်ႇႁဵတ်းတၢင်းလီၼႆႉၼႃႇ ပေႃးဝႃႈတူဝ်ၼပ်ႉၼႆႉ မၼ်းၵျိူၵ်ႈၵူၼ်းႁဵတ်းၵၢၼ်လီၶႃႈဢေႃႈ။ တူဝ်ၼပ်ႉၼႆႉ ၶဝ်ၵျိူၵ်ႈၵူၼ်းႁဵတ်းတၢင်းလီ။ ၵူၼ်းၵေႃႉလႂ်ႁဵတ်းတၢင်းလီၼႆႉ ႁၼ်ဢၵျူဝ်းဝႆးၶႃႈၼႃႇ ႁၼ်ဢၵျူဝ်းဝႆး။ ၼင်ႈႁႂ်ႈလွတ်ႈၵႃႇထႃႇၵဝ်ႈပႅၼ်ႇ ၵႃႇထႃႇႁင်းၵေႃႈလႆႈ ဢၼ်ႁဝ်းမေႃၼၼ်ႉၼႃႇ ၵႃႇထႃႇဢၼ်ႁဝ်းမေႃၼၼ်ႉၼႃႇ မိူၼ်ၼင်ႇပႃႇရမီႇ 10 ပႃးၼႆၵေႃႈလႆႈ လွတ်ႈႁႂ်ႈၵဝ်ႈပႅၼ်ႇၼိုင်ႈ လွတ်ႈၵႃႇထႃႇငိုၼ်းလၢၼ်ႉၼႃႇ ၵႃႇထႃႇငိုၼ်းလၢၼ်ႉၼႆႉ လွတ်ႈႁႂ်ႈၵဝ်ႈပႅၼ်ႇၼိုင်ႈၼႆၵေႃႈလႆႈၼႃႇ။ ၵႃႇထႃႇငိုၼ်းလၢၼ်ႉၼႆႉ ပိူၼ်ႈလွတ်ႈၼႆႉ ပိူၼ်ႈလႆႈၼမ်ၼႃႇ သူၸဝ်ႈလွတ်ႈၵူႈၵေႃႉၵူႈၵေႃႉၼႃႇ ဝၼ်းၵဝ်ႈပႅၼ်ႇၵဝ်ႈပႅၼ်ႇၼႃႇ။ ၵႃႇထႃႇငိုၼ်းလၢၼ်ႉၼႆႉၵေႃႈ ၸိုဝ်ႈပေႃးဝႃႈ ၵႃႇထႃႇငိုၼ်းလၢၼ်ႉၼၼ်ႉၼႃႇ ႁဝ်းၵေႃႈတေမီးငိုၼ်းလၢၼ်ႉၼႃႇ လွတ်ႈၵူႈဝၼ်းၵူႈဝၼ်းၼႃႇ ဝၼ်းၵဝ်ႈပႅၼ်ႇၵဝ်ႈပႅၼ်ႇၼႃႇ။ ဝႆႈၽြႃးႁေ လွတ်ႈၵႃႇထႃႇႁေ ပေႃးမီးၶဝ်ႈလီၽၵ်းဝၢၼ်ၵေႃႈ လွင်းသွမ်းႁေ ႁႂ်ႈၼႆ ဢၵျူဝ်းၶႅၼ်းႁၼ်ဝႆးၶႃႈ ပေႃးႁဝ်းၸႂ်ႉတူဝ်ၼပ်ႉလီၼႃႇ။ ၵူၺ်းၵႃႈ တူဝ်ၼပ်ႉၼႆႉ ပေႃးမၼ်းလီ ၸင်ႇၵွႆႈလူဝ်ႇၸႂ်ႉ၊ ပေႃးဢမ်ႇလီတႄႉ ဢမ်ႇလူဝ်ႇၸႂ်ႉၼႃႇ။ ပႅတ်ႈၽႂ်းၽႂ်းၼႃႇ၊ ပႅတ်ႈၽႂ်းၽႂ်း။ လူဝ်ႇႁႃၸႂ်ႉဢၼ်လီမၼ်းၶႃႈ။ တၢင်းပုၼ်ႈတႃႇတူဝ်ၸဝ်ႈၵဝ်ႇ တေလႆႈလီဝႆႉ၊ သူၸဝ်ႈတေလႆႈပဵၼ်ဢၼ်မီးတူဝ်ၼပ်ႉလီယူႇဝႆႉၼႂ်းမိုဝ်းသူၸဝ်ႈ ပဵၼ်ၸဝ်ႈၶွင် ထၢတ်ႈတေၶိုၼ်ႈၼႂ်းတူဝ်သူၸဝ်ႈ၊ သူၸဝ်ႈတေယူႇလီၵိၼ်ဝၢၼ် ယူႇလီမီးငိုၼ်းမီးၶမ်း ၵၢၼ်ငၢၼ်းလီ ၼႃႈႁိူၼ်းလီ မီးဢမ်းၼၢတ်ႈ မီးပႃႇရမီႇၼႃႇ။ ယဝ်ႉၵေႃႈ မီးငိုၼ်းမီးၶမ်း ပေႃးမီးငိုၼ်း ႁဵတ်းသင်ၵေႃႈငၢႆႈၼႃႇ ၵၢင်လႂ်ၵေႃႈငၢႆႈ ပဵၼ်ၸိူင်ႉၼၼ်ၶႃႈ။ ဢွၼ်ၵၼ်ၸႂ်ႉမၢႆၽူင်းလီလီၵၼ်ၶႃႈ ပေႃႈမႄႈပီႈၼွင်ႉၶဝ်။ 063 507 8113 ႁႃမႂ်ႇၶႃႈ။ 065 766 860 ႁႃမႂ်ႇၶႃႈ။ 093 187 0813 ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 096 624 59649 ဢၼ်ၼႆႉ ၶႅမ်ႉၵျႃႉ။ ၸိုဝ်ႈဝႃႈ ၶမ်းလၢဝ်ၼႆဝႃႈ ၶႅမ်ႉၵျႃႉ။ မၢႆၽူင်းၶႅမ်ႉၵျႃႉ။ 096 924 5964။ 924 ၼႆႉ ၶႅမ်ႉၼႃႇ၊ ၵၢၼ်ငိုၼ်းၵေႃႈလီ၊ မီးငိုၼ်းၵေႃႈမီးငိုၼ်း၊ ၵျေႃႇၵေႃႈၵျေႃႇ။ 45 ၼႆႉ ပဵၼ်ပိင်ႇၺႃႇ၊ 59 ၼႆႉ လႆႈလၢပ်ႈ၊ 96 လႆႈငိုၼ်းလီ၊ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 49 ပဵၼ်ၵူၼ်းပၢႆးဝူၼ်ႉလႅတ်း ဢွၵ်းဢေႃလႅတ်း ၸႂ်ႉၶိူင်ႈၾႆးၾႃႉ ဢၼ်ပိူၼ်ႈႁွင်ႉဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်မႂ်ႇၼႆႉ ၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵူႈၸိူဝ်းၼႆႉ လႅတ်းၼႃႇ။ 94 ၼႆႉ ၵႃႉၶၢႆတေႃႇၵူၼ်းတၢင်ႇၶိူဝ်းၵေႃႈလီ၊ လၢတ်ႈၵႂၢမ်းတၢင်ႇမဵဝ်းၵေႃႈပီႈၼႃႇ။ 94 ၼႆႉ 94 ၼႆႉ လီၵႄႈ၊ ၽွၼ်းလီမၼ်းမီးၼမ်ၼႃႇ။ ဢၼ်ၼႆႉၶႅမ်ႉဢႃႈ၊ ၵေႃႉၼႆႉၶႅမ်ႉၵႄႈ။ 092 533 40416 ႁႃမႂ်ႇၶႃႈ။ ဢူးမူဝ်းမိၼ်းဢူး၊ ဢူးမူဝ်းမိၼ်းဢူး ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 094 687 9429။ ဢေႃႈလူဝ်း ၼႆႉၶႅမ်ႉၵႄႈ ၼႆႉၵေႃႈၶႅမ်ႉ။ ဢၼ်ၼႆႉ ၶႅၵ်ႇၶူင်းၵၢင်ၼႆႉ ဢမ်ႇလီၵူၺ်း ဢဝ်ပႅတ်ႈႁႂ်ႈလႆႈ။ 0657566860 ၼႃႇ လီၵူဝ်ၼႆႉ ဢဝ်ပႅတ်ႈႁႂ်ႈ။ ၶမ်းလၢဝ်မႃးထႅင်ႈၵမ်းဢႃႉ 096 ဢေႃႈ မီးသွင်ပိူဝ်ႇၼေႃႈ။ 09691459649 ၼႃႇ။ ဢၼ်ၼႆႉတႄႉ တႃႇၵူၼ်းၸၢႆးၵူၺ်းၼႃႇ ၵူၼ်းယိင်းလူဝ်ႇၸႂ်ႉ။ ပေႃးမီးယိင်းၸႂ်ႉၼႆတႄႉ ၵႅၼ်ႇ ဢမ်ႇလႆႈၽူဝ်ပွၵ်ႈဢႃႉ လႆႈတႄႉ လႆႈတႄႉ ၼၢၼ်းလႆႈၼႃႇ။ ၶႅၵ်ႇၶူင်းၵၢင်ၼႆႉ ထၢမ်မႃးထႅင်ႈ မိူဝ်ႈၵႆႈ ဢမ်ႇလႆႈယိၼ်းၼေႃႈ။ လီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0657566860 ၼႃႇ။ 0991126807 ထၢမ်မႃးၶႃႈ။ 0633687418 ထၢမ်မႃးၶႃႈ။ 09252149442 ထၢမ်မႃးၶႃႈ ထၢမ်မႃးၶႃႈ။ 0896943595 ၼႆႉ ဢၼ်ၼႆႉၶႅမ်ႉၵႄႈ ဢၼ်ၼႆႉ ပိူဝ်ႇၸၢတ်ႈၵဝ်ႇၼႆႉ ပိူဝ်ႇၸၢတ်ႈၵဝ်ႇတႄႉတႄႉ 089 ၼႆႉ ႁိုင်ၼႃႇဝႃႈ 089 ၼႆႉ မႃးႁိုင်ၼႃႇ ပဵၼ်ပိူဝ်ႇဢၼ်လီၶႅမ်ႉလိူဝ်ပိူၼ်ႈဢႃႉ။ မၼ်းၶႅမ်ႉတီႈငဝ်ႈၶႃႈ မၼ်းပဵၼ် 089 မၼ်းၶူင်းဢႃႉ။ ဢၼ်တီႈၶႅမ်ႉလိူဝ်ပိူၼ်ႈၼႆႉ ပိူၼ်ႈဝႃႈ 089 095 ၶႃႈ ၶႅမ်ႉလိူဝ်ပိူၼ်ႈဢႃႉ။ ၼႂ်းၵႃႈရႁတ်ႉ ဢၼ်ၵူၼ်းၵျိူၵ်ႈၼမ်လိူဝ်ပိူၼ်ႈၼႆႉ ပဵၼ်သွင်ဢၼ်ၼႆႉ 095 လႄႈ 089 ၼႆႉ ၵူၼ်းၵျိူၵ်ႈၼမ်လိူဝ်ပိူၼ်ႈ။ ႁႅင်းလႄႈ ၵျိူၵ်ႈၼႃႇၼႆႉ မၼ်းမၼ်ႈၶူင်းၼႃႇၶႃႈ မၼ်ႈၶူင်း။ မၼ်းမိူၼ်ၼင်ႇႁဝ်းႁဵတ်းသဝ်ႁိူၼ်းၼႆႉ ပေႃးႁဵတ်းသဝ်ႁိူၼ်းၼႆႉ ပိူၼ်ႈပူၵ်းသဝ်ၸွမ်ဢွၼ်တၢင်း။ သဝ်ၸွမ်ၼႆႉ တေလႆႈမၼ်ႈၶူင်းၶႃႈၼႃႇ။ ပေႃးသဝ်ၸွမ်မၼ်းလူမ်ႉ ပေႃးၼႆၵေႃႈ လူမ်ႉတင်းမူတ်းဢႃႉၼႃႇ။ ပေႃးသဝ်ၸွမ်မၼ်းၵိူင်းၵေႃႈ ၵိူင်းတင်းမူတ်းဢႃႉ။ ပေႃးသဝ်ၸွမ်မၼ်း ၵေႃႈၵႂႃႇမႃးမႃးၵေႃႈ ၵေႃႈၵႂႃႇမႃးမႃးတင်းမူတ်းဢႃႉၼႃႇ သဝ်ၸွမ်ၼႆႉ ဢယေးၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၢႆၸၢၵ်ႈလၢတ်ႈၼႆႉၵေႃႈ ၶဝ်ၵျိူၵ်ႈ 095 လႄႈ 089 ၼႆႉ မၼ်းမၼ်ႈၶူင်းၼႃႇၶႃႈၼႃႇ။ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉဝႃႈ ရႁတ်ႉမၼ်ႈၶူင်းၼႃႇၶႃႈ ဝႃႈၼၼ်။ ပေႃးတၢင်ႇဢၼ်ၼႆႉ မၼ်းၶူင်းဢၼ်ၼႆႉ မၼ်းၸႂ်ႈၵေႃႈ မၼ်းၵေႃႈမၼ်ႈၶူင်းၵူၺ်းၼႃႇ။ မၼ်းသွင်ဢၼ်ၼႆႉ ၵူၼ်းၵျိူၵ်ႈၼမ်ႁႃႉၵႃႈၼႃႇ၊ သွင်ဢၼ်ၼႆႉ ၵူၼ်းၵျိူၵ်ႈၼမ်ႁႂ်ႈပိူၼ်ႈ ၵမ်ႈၼမ်ၼႆႉ ၵူၼ်းတေႁႃ 095 လီထီႉၼိုင်ႈၼႆဝႃႈ ၼႂ်းၸႂ်ၶဝ်ၼႆႉၼႃႇ ၼႂ်းၸႂ်ဢၼ်ၵူၼ်းၵျိူၵ်ႈၼႆႉ ၵေႃႈ 089 ၵေႃႈလီထူၼ်ႈၼႃႇ။ ၼႆႉၶဝ်ၵျိူၵ်ႈၼႃႇ 089 ႁေ 095 ႁေ ၼႆႉၶဝ်ၵျိူၵ်ႈၼႃႇ။ ၼႂ်းမိူင်းတႆးႁဝ်းၼႆႉ ဢၼ်ႁၼ်ၵူၼ်းၸႂ်ႉၼမ်ၼႆႉ ပဵၼ် 097 ၼႃႇ။ ပေႃးဝႃႈမၢၼ်ႈၶဝ်ၼႆႉ ၶဝ်တိုၵ်ႉၽတ်ႉထၼႃးမႂ်ႇၵူၺ်း။ ပေႃးႁိုင်မႃး မၼ်းၵေႃႈဢွၵ်ႇမႃး မိူၼ်ၸိူင်ႉမိူင်းထႆးၼႆႉ 09 ၵေႃႈတေမႃး 08၊ 08 ၵေႃႈတေမႃး 06 ႁႂ်ႈၼႆဢႃႈ။ မၼ်းတေမႃးတႄႉတႄႉၼႃႇ။ ပေႃးဝႃႈၶဝ်ႁဵတ်းလႆႈတႄႉၶႃႈ မိူၼ်ၸိူင်ႉမိူင်းထႆးၼႆႉ မီးထိုင် 09 08 06 ၼႃႇ မီးၼမ်ၼႃႇ။ ပေႃးၶႂ်ႈမႅၼ်ႈၸွမ်းသၽႃႇဝၵူၼ်းၼုမ်ႇၵေႃႈ 08 ၼႃႇ၊ ပေႃးၸႂ်ႈတေဝႃႈ 08၊ 089 ၵေႃႈလႆႈ၊ 088 ၵေႃႈလႆႈ၊ သၽႃႇဝၵူၼ်းၼုမ်ႇ 086 ၵေႃႈလႆႈ။ ပေႃးဝႃႈၵူၼ်းၼုမ်ႇၼႆႉ လူဝ်ႇလႆႈမီးငိုၼ်း၊ ပေႃးဝႃႈၵူၼ်း ဢသၢၵ်ႈမီးတၼ်းတၼ်းၼႃႇၼႆႉ ဢသၢၵ်ႈယႂ်ႇတၼ်းတၼ်းၼႃႇ ငိုၼ်းလႆႈမီးယဝ်ႉလူးၼႆႉ 095 ၼၼ်ႉၼႃႇ ၼေႃႈ 095။ ဢထိပ်ႉပႄႇမၼ်းမိူၼ်ၵၼ်ႁဵတ်းဢၼ် ဢၼ်တီႈၶဝ်တင်ႈၶိုၼ်ႈမႃးၼႆႉၼႃႇ မိူၼ်ၸိူင်ႉရႁတ်ႉမိူင်းထႆးၼႆႉ ရႁတ်ႉမိူင်းၼႆႉ 066 မၼ်းမိူၼ်ၵၼ်။ ရႁတ်ႉ တင်းမိူင်းတႆးမိူင်းမၢၼ်ႈ ၶဝ်သမ်ႉ 095 ၼႃႇ မၼ်းမိူၼ်ၵၼ်။ 0969278932 ၼႃႇ ၸႂ်ႈလႆႈၶႃႈ။ 0931870815 ႁႃမႂ်ႇၶႃႈ။ 061807660 ႁႃမႂ်ႇၶႃႈ။ 09684622083 ႁႃမႂ်ႇၶႃႈ။ 0629502528 ႁႃမႂ်ႇၶႃႈ။ 08276 ယဝ်ႉၵေႃႈ 27729 ဢၼ်ၼႆႉ ႁႃမႂ်ႇၶႃႈ။ 0963314895 ႁႃမႂ်ႇၶႃႈ။ 0979742682 ၸႂ်ႈလႄႈၶႃႈ။ ၸႂ်ႈလႄႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10။ ၼိုင်ႈ သွင် သၢမ် သီႇ ႁႃႈ။ 09253783509 ႁႃမႂ်ႇၶႃႈ။ 0816473362 ႁႃမႂ်ႇၶႃႈ။ 061297411 ႁႃမႂ်ႇၶႃႈ။ 08440660383 ႁႃမႂ်ႇၶႃႈ ႁႃမႂ်ႇၶႃႈ။ 08240555064 ႁႃမႂ်ႇၶႃႈ။ ၶမ်းလိူၼ်ပၢင်လူင်ၼႃႇ ႁႃမႂ်ႇၼႃႇ။ ပေႃးၵႂႃႇသိုဝ်ႉမႂ်ႇ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ 0625086859 ၼေႃႈ။ 0625086859 ႁႃမႂ်ႇၶႃႈ။ 0816473362 ႁႃမႂ်ႇၶႃႈ။ 0993841562။ 099 ၼႆႉ ပဵၼ်ၵူၼ်းဝူၼ်ႉလႆႈ ၸဵၼ်းၸႃးလႆႈ၊ ဢၼ်မဵဝ်းပိူၼ်ႈဝူၼ်ႉဢမ်ႇလႆႈ ၸဵၼ်းၸႃးဢမ်ႇလႆႈ။ 38 ၼႆႉ ပဵၼ်ၵူၼ်းၸႂ်ဝႆး။ ၵႂႃႇယဝ်ႉ ဢၢၼ်ႇတၼ်းၼႃႇ။ ဢူးမူဝ်းမိၼ်းဢူး 09682189 214 ႁႃမႂ်ႇၶႃႈ ႁႃမႂ်ႇ လီ။ 09255176 758 ႁႃမႂ်ႇၶႃႈ။ 0623616339 ၸႂ်ႈလႄႈၶႃႈ။ 0937474978 ႁႃမႂ်ႇၶႃႈ။ 0623393644 ၸႂ်ႈလႄႈၶႃႈ။ 0925228343 ၸႂ်ႈလႄႈၶႃႈ။ 0947683228 ႁႃမႂ်ႇၶႃႈ။ 0844060383 ႁႃမႂ်ႇၶႃႈ။ 0932497443 ၸႂ်ႈလႄႈၶႃႈ။ ขอบคุณครับ ขอบคุณครับ ဢူးမူဝ်းမိၼ်းဢူး ขอบคุณ ขอบคุณ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၼၢႆးဝၼ်း 0993642847 ၸႂ်ႈလႄႈၶႃႈ။ 0833392197 ႁႃမႂ်ႇၶႃႈ။ ၼၼ်ႇတေႃး လွႆငိုၼ်း ႁႃမႂ်ႇၶႃႈ။ 0958428259 ၸႂ်ႈလႄႈၶႃႈ။ 0833921197 ႁႃမႂ်ႇၶႃႈ။ 0894986794 ႁႃမႂ်ႇၶႃႈ။ 0976935701 ႁႃမႂ်ႇၶႃႈ။ ႁႃမႂ်ႇၼႃႇ ၶႅမ်ႉ ပိူဝ်းၼႆႉမၼ်းလီ 0976935706 ၼႃႇ ၸၢႆးသိူဝ်ႁၢၼ် ၸၢႆးသိူဝ်ၶၢၼ်ႇ 083392117 ႁႃမႂ်ႇၶႃႈ။ 0997599689 ဢၼ်ၼႆႉလီၶႃႈ။ 080438 ၵႂႃႇယဝ်ႉၶႃႈ ဢၢၼ်ႇတၼ်း။ 0998794496 ၸႂ်ႈလႄႈၶႃႈ။ 0997565610 ႁႃမႂ်ႇၶႃႈ။ 0975739269 ႁႃမႂ်ႇၶႃႈ။ 0897425946 ၸႂ်ႈလႄႈၶႃႈ။ 0650327861 ႁႃမႂ်ႇၶႃႈ။ 0945645679 ၸႂ်ႈလႄႈၶႃႈ။ လီ 0751595399 ၼႃႇ ၸႂ်ႈလႄႈၶႃႈ။ 0876548506 ႁႃမႂ်ႇၶႃႈ။ 094584 ၵႂႃႇယဝ်ႉ ဢၢၼ်ႇတၼ်း။ 0993911966 ၸႂ်ႈလႄႈၶႃႈ။ 0933822974 ၸႂ်ႈလႄႈၶႃႈ။ လီယဝ်ႉၶႃႈ။ 0949797061 ႁႃမႂ်ႇၶႃႈ။ 0992254987 ၸႂ်ႈလႄႈၶႃႈ။ 0805510499 ႁႃမႂ်ႇၶႃႈ။ 0966620769 ႁႃမႂ်ႇၶႃႈ။ 0989986159 ၸႂ်ႈလႄႈၶႃႈ။ ၸႂ်ႈလႄႈယဝ်ႉ ၸႂ်ႈလႄႈယဝ်ႉ။ ၸႂ်ႉလႆႈယဝ်ႉ လီယဝ်ႉ လီယဝ်ႉ လီယဝ်ႉ။ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 09977631688 ႁႃမႂ်ႇၶႃႈ။ 062-951-7597 လီၶႃႈ ၸႂ်ႈလႄႈ။ 094-614-5475။ ၸႂ်ႈလႄႈၶႃႈ။ ต้องใช้เลขอะไรถึงจะคะ 1524367836465696 63646566 69 7879 ၸႂ်ႈ ၸႂ်ႈၼႆၼႃႇ။ ပေႃးထၢမ်ဝႃႈ ဢၼ်လီၼႆႉ ဢၼ်လီမီးပဵၼ် 2 လၢၼ်ႉဢႃႈ၊ မီးပဵၼ်ၼပ်ႉလၢၼ်ႉတူဝ်ၼႃႇ၊ မီးၼမ်ၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆႉ ဢဝ်သုၼ်တူဝ်လဵဝ်ၵူၺ်း ႁဵတ်းၸိူင်ႉၼႆၵေႃႈလႆႈၼႃႇ။ ၸင်ႇၵွႆႈမႃးထၢမ်၊ ပေႃးထၢမ်ဝႃႈ ပေႃးၶႂ်ႈႁူႉၼႆ လူဝ်ႇႁဵၼ်းႁူႉၼႃႇ၊ ပေႃးၶႂ်ႈႁူႉ လူဝ်ႇႁဵၼ်းႁူႉ။ ပေႃးဝႃႈထၢမ်ဝႃႈ သိုဝ်ႉဢၼ်လႂ်လီၼႆ မၼ်းၼမ်ၼႃႇ၊ ဢၼ်လီလၢတ်ႈဢမ်ႇသဵင်ႈလႆႈ။ 062-898-4891 ဢၼ်ၼႆႉလီၶႃႈ လီဢႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ ႁဝ်းၶႃႈသိုဝ်ႉပိူဝ်းမႂ်ႇ တေလႆႈလဵၵ်ႉသင်ၼႃႇ မႃးထႅင်ႈၵေႃႉ။ လဵၵ်ႉသင်ၵေႃႈလီ ဢၼ်ၼမ်ၼႃႇ 15 24 36 78 63 64 65 66 68 69 78 79 36 63 782 782 456 ၸိူဝ်းၼႆႉပိူဝ်းလီ။ 080-6678-2841 ႁႃမႂ်ႇၶႃႈ။ ขอบคุณค่ะ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ขอบคุณค่ะ။ ขอบคุณครับ ပၼ်ၼၼ်ႉၵွၼ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၼႆႉၵွၼ်ႇ မီးပီႈၼွင်ႉမႃးၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ 096-821-82042 ႁႃမႂ်ႇၶႃႈ။ 080-578891 ႁႃမႂ်ႇၶႃႈ။ ၼႃႇ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။